တီႈၶၢၼ်ႉၶူပ်းၶေႃးၶူပ်းၶႂၢင်ႉ ပီႈၵေႃႈတၢၼ်းမႃးႁိုင်ၼေႃႈ။ ၼွၼ်းလပ်းၶၢမ်ႇၼႃႈပီႈၸဝ်ႈ ၶိုၼ်းလႆႈၵဵပ်းၼမ်ႉမိူဝ်ႈပီၵူၼ်း လိူၼ်ၵူၼ်းၶမ်း ပီႁဝ်းၵူၼ်းမိူဝ်ႈ တေလွင်ႈၵၼ် ၼႃႈႁေႃ ၼႃႈႁိူၼ်း ၼႃႈယေး ပီၵူၼ်းလဵဝ်ၼႆႉ ပီႁဝ်း ပိူဝ်ႈမႃးပိူဝ်ႈမႃး။ ၵိူတ်ႇမႃး ႁူမ်ၸဵမ်မႃး ပီလုၵ်ႈမိူဝ်းလႄႈၼေႃႈ ပီလႃႈ ပီဢၢႆႈ ပီၼႃႈ ပီၸဝ်ႈ ဝႃႈမိူဝ်ႈဢၼ်ၼွင်ႉၸၢႆး ၶႃႈမႃးႁွတ်ႈထိုင် တီႈဢေႃႈ တီႈႁိူၼ်း တီႈယေး တီႈႁဝ်းၶႃႈ ႁွတ်ႈတီႈၸေး သူးၸွႆႈ ၶိူဝ်း သူးသၢဝ်ႁဝ်း လႆႈၵိၼ်လႆႈတၢၼ်း လႆႈလူႇလိူင်ႇ လႆႈၵေႃႈ ႁိုဝ်တွၼ်းလိုမ်းၵၼ်ၼႃႇ။ သူးသၢဝ်ႁဝ်း လႆႈၵိၼ်လႆႈတၢၼ်း လႆႈလူႇလိူင်ႇ လႆႈၵေႃႈ ႁိုဝ်တွၼ်းလိုမ်းၵၼ်လႄႈၼေႃႈ ၼႆၼေႃႈ။ ၼႆႉ ပီႈၸဝ်ႈၵေႃႈ ပိူဝ်ႈၶမ်း ပီႈႁဝ်းၶႃႈ မီးၵၢၼ်ၵုသူဝ်ႇ မိူဝ်ႈလဵဝ် ပီႈႁဝ်းၶဝ် ၵႆႉလူႇၵႆႉထၢတ်ႈ မိူဝ်ႈၽႃႇဝၼႃႇ ထိုင်တီႈပီႈႁဝ်းၶဝ် မီးပိင်ႇၺႃႇယႂ်ႇ သူးသႂ်ႇဝႆႉပၼ် ပီႈႁဝ်းၶဝ်ၵွၼ်ႇၵႃႈ ဢွၼ်ဝႃႈ ႁႃလွင်ႈငိုၼ်းလွင်ႈၶမ်း ထုၵ်ႇမိူဝ်ႈပိူၼ်ႈၼႆၵေႃႈ ၸိူဝ်းပီႈမႃးႁႃ ဢွၵ်ႇမႃးလႄႈဢေႃႈ။ ဢွၼ်ဝႃႈ ၶမ်းၵေႃႈပဵၼ်ပေႃႈပဵၼ်မႄႈ ၶမ်းၵေႃႈပဵၼ်ပီႈၼၢင်း ၵူၼ်းတူၺ်းၶၼ်ဢူၼ်ႈဝႃႈ ဢဝ်ဝႃႈ လွင်ႈငိုၼ်းလွင်ႈၶမ်း လုၵ်ႈယိင်းဢႃႈ လႆႈတၢမ်းဝႆႉပၼ်ပေႃႈပၼ်မႄႈ ႁဵတ်းၼႃႈတီႈႁိူၼ်း ၼႃႈမိုတ်ႈႁိူၼ်း ယူႇ ၽႂ်ၵေႃႈမႃးၼွၵ်ႈတူၺ်း ၶႃႈလူးၼေႃႈ ပေႃးလႆႈမႃးႁူမ်ႈပွင် ႁိူၼ်းၼႆႉ ပဵၼ်မႆႉႁိူၼ်းၸိူတ်ႈႁိူၼ်း မႅတ်ႈႁိူၼ်း တၢင်ႇ ဢမ်ႇသဝ်းဢမ်ႇလၢပ်ႈ လွင်ႈမႃးထမ်း ပီႈၼၢင်း မႅၼ်ႈလႄႈ ၼႆယဝ်ႉ ပီႈၼႆႉ ပီႈသႅင်ၸၢမ်ႇမိူဝ်ႈၸဝ်ႉ ပီႈယိင်းသႅင်ၸၢမ်ႇမိူဝ်ႈၸဝ်ႉ ၼႆယဝ်ႉ ပီႈႁဝ်းၶဝ်ယဝ်ႉ ပီႈၶီႈသၢင်လႃးလႃးဝႃႈ သမ်ႉမႃး ပီႈႁဝ်းၶဝ် ဢမ်ႇၽႅဝ်ထွင် ဢဝ်တူၵ်းမႃးၵေႃႈ တႃႇပေႃးလွၼ်ႉ မႄႈမႃႇတႃႇ ႁဵတ်းၵႃႈမၼ်းသမ်ႉပေႃးလီယဝ်ႉၼႄႇ။ ၼေႃႈ ႁိုဝ်လႆႈမီးလွင်ႈၶီလွင်ႈမဝ်း တီႈလႂ်ဝႃႈ ႁိုဝ်တီႈၵမ်းလႂ် ၶႃႈမၼ်းၵေႃႈ ပဵၼ်ပေႃႈပဵၼ်မႄႈ ပေႃးၵၢပ်ႈၽွမ်ႉၵၢပ်ႈပၢၼ် လႆႈႁဵတ်းႁေႃးလိၵ်ႈပဵၼ် ထုၵ်ႇၶၢမ်ႇယဝ်ႉ ႁိုဝ်တွၼ်ႈၵႃႈ ၽွမ်ႉပႃး လႆႈႁဵတ်းလွင်ႈတႃႇ လူလၢႆမႅဝ်း ဢပီႇလၢႆမႅဝ်း တူႈမႃး။ ၼႆဢေႃႈ ႁႂ်ႈဢၼ်ပီႈႁဝ်းၶႃႈ ပေႃးလႆႈ 500,000 ငိုၼ်းဢွၵ်ႇ ၵွင်သွင်ႁႂ်ႈပေႃးၵျႃႉ ပီႈၸဝ်ႈၶဝ် မိူဝ်ႈၵႃႈၵႃႈၵႃႈလႄႈ ထုၵ်ႇလႄႈ တွၼ်ႈမိူဝ်ႈ ပိူၼ်ႈသေၵေႃႈ ဢေႃႈ ၼေႃႈ ၸင်ႇႁႂ်ႈပေႃးလႆႈပဵၼ် ႁႃပဵၼ်ႁႃလွင်ႈငိုၼ်းၶႃႈ။ ယႃႇမႃးမိူဝ်ႈလဵဝ်ၼႆႉ ၸွမ်းၶႆႈဢွၼ်ႁေႃ ၵမ်ႈၵေႃႉပဵၼ်ပီႈႁဝ်းၶႃႈၼႆႉၵေႃႈ ယွၼ်းလႆႈႁဵတ်းၶေႃႈသွမ်းၶေႃႈၵႂၢမ်းမႃး တွၼ်ႈသူၵေႃႉပဵၼ်ပီႈၼၢင်း သဝ်းလပ်းတႂ်ႈထုင်ႉမိူင်းၸိုင်ႈထႆးၵေႃႈ ဢေႃႈၶႃႈသူ ၶႃႈမႃး တႃႇပၼ်ၶေႃႈၵႂၢမ်းၼႆႉ ၸင်ႇႁႂ်ႈၵေႃႉႁွတ်ႈထိုင်ပီႈၼၢင်း ဢေႃႈ ယဝ်ႉၵႂႃႇ ယဝ်ႉၵႂႃႇၼေႃႈ။ ၵၢင်ဝၼ်းၼႆႉ ႁဝ်းၶၢမ်ႈပီႈၸဝ်ႈ လွင်ႈလႂ်ၵေႃႈ ပီႈႁဝ်းၶဝ် ၶၼ်ၸႂ်ၵျူးၵျႃး ပီႈႁဝ်းႁႃငိုၼ်းမႃး ပေႃးပေႃးႁဵတ်းႁိူၼ်းၶႃႈယဝ်ႉ။ ပီႈၸဝ်ႈၶဝ် မိူဝ်ႈၸဝ်ႉၼႆႉ ပီႈဢမ်ႇဢဝ်ၸွမ်းပိူၼ်ႈ ပီႈႁဝ်းၶဝ် ယၢမ်ႈတူၺ်းမႃး တူၺ်းၸဵမ်ၼႂ်းႁိူၼ်းၼႆႉၵေႃႈ ပေႃးၵၢင်ႈသီႇၽၢႆႇ ၽႂ်လႆႈလိမ်ႇဝႆႉတူၺ်းၵေႃႈ ပေႃးလႆႈယိၼ်းယၢပ်ႇယိၼ်း ၶွႆႈ ၽႂ်လႆႈလိမ်ႇဝႆႉတူၺ်းၵေႃႈ ပေႃးလႆႈယိၼ်းယွင်ႈယိၼ်း ၶွႆႈလႄႈ။ ၶႃႈလၵ်ႉတႃႇထူင်မိူဝ်းပိူၼ်ႈသေယဝ်ႉ ႁႃလွင်ႈငိုၼ်းလွင်ႈၶမ်းမႃး ပီႈႁဝ်းၶႃႈ ႁႃလွင်ႈၶဝ်ႈလွင်ႈငိုၼ်း ၼိုင်ႈၵမ်းၵွၼ်ႇၼေႃႈ ၼႃႇ ၸိုင်ႁႂ်ႈပေႃး ဢၼ်ႁူဝ်သၢဝ်းၼႃႇ ပီႈႁူဝ်သၢဝ်း။ ၼႆႉဢေႃႈ ပီႈဢၼ်ၸဝ်ႈၶဝ်ဝႃႈ ပီႈႁဝ်းၶဝ်လႆႈမႃးၶိုၼ်ႈႁိူၼ်းမႂ်ႇ ႁိူၼ်းဢၼ်ပေႃးတၢင်းမႄႈၵေႃႈသႂ်ႇႁဵတ်းပဵၼ်ႁိူၼ်းမႂ်ႇ ၸၼ်ႉၼႆႉထႃႈပႃး ၼႆၵေႃႈ ဢေႃႈ ပီႈၼွႆႉ ယႃႇႁႂ်ႈၵိၼ်ဢၢပ်ႈတၢင်းႁႃႈ ၽူႈဢဝ်ၼဝ်ႈသဝ်း။ ၼေႃႈ ၼေႃႈ တူၺ်းၶႃႈလူး ပီႈၸဝ်ႈတဵင်ႈၼႃႈႁိူၼ်းၼႃႈ ပီႈႁဝ်းၶႃႈ ပွင်ဝႆႉမူၼ်ႈမႃးမူၼ်ႈၼႃႈ တႅမ်ႈမိူဝ်ႈလဵဝ်တႄႉ တူၺ်းၶႃႈလူးၼေႃႈ ၵူၼ်းၵေႃႈၶိုၼ်ႈ ၶဝ်ႈငိုၼ်းၵေႃႈဝႃႈ ပီႈၸဝ်ႈသဝ်း လပ်းပဵၼ်ထုၵ်ႇမိူင်းပိူၼ်ႈၼႆၵေႃႈ ၸင်ႇႁႂ်ႈပိူၼ်ႈမီးလွင်ႈတၢင်း သႃႇ ၶႃႈမင်ႇၵလႃႇပၼ်ပီႈႁဝ်းၵေႃႈယင်းလီ ၶႃႈမင်ႇၵလႃႇပၼ်ပီႈႁဝ်းၵေႃႈယင်းလီလႄႈဢေႃႈ ဢေႃႈလႄႈဢေႃႈၼေႃႈ။ သင်ဝႃႈဢၼ်ၼႆႉ ဢဝ်ၶႃႈမႃးပီႈၸဝ်ႈ ပီႈႁဝ်းၶဝ် ပႄႉၵင်ႈၵၢင်ႇ ဢၵႃးၵႃး သမ်ႉမႃးပီႈႁဝ်းၶဝ် ဢမ်ႇလႆႈၽႅဝ်ထႂင်ႈ ဢတူၵ်းမႃးၵေႃႈ ဢေႃႈၼေႃႈ မၼ်း ၸဵမ်မၼ်းႁႃ တူၵ်းၵုင်ႇတလႃႇ ၵႂႃႇတၢင်းမီးႁဵတ်းၵၢၼ်လႆႈၵေႃႈ မၼ်းၸၢင်ႈပဵင်းႁႃၸႂ် ၶမ်းပီႈသဝ်း ထုၵ်ႇၼင်ႇၸိုင်ႈထႆး ပဵၼ်သုတ်းမဵဝ်းလႄႈ။ မၼ်းဢမ်ႇမႃး။ တႃႇပီႈႁဝ်းၶႃႈ ၸိုဝ်ႈၸိုဝ်ႈဝႃႈၸိုဝ်ႈ လွင်ႈဢၼ်ပီႈႁဝ်းၶႂ်ႈမိူဝ်းၶႂ်ႈမႃး တီႈပီႈလႃႈတႃႇ ၵူၺ်းၵႃႈ ဢၼ်လွင်ႈၵၢၼ်လွင်ႈငၢၼ်း ပီႈႁဝ်းၶႃႈ ပႄႉၵၢတ်ႇဝႃႈ ၵႂၢင်ႈၼိုင်ႈဝၼ်း ၼိုင်ႈဝၼ်း ႁႂ်ႈၵႂၢင်ႈၼိုင်ႈဝၼ်း လွင်ႈၵႂၢင်ႈ ႁႂ်ႈမႅၼ်ႈလိူတ်ႈမႅၼ်ႈလွင်ႈ ၵူၼ်းပီႈၼၢင်း။ ၼႆဢေႃႈ ၶႃႈဢွၼ်ႇၼွင်ႉၸၢႆးသၢင်ႇဝႃႈ ႁဵတ်းပဵၼ်ၵႂၢမ်းၽၢၵ်ႇ မႃးဝႆႉပၼ်ပီႈၼၢင်းသြႃႇသၢင်ႇၸဝ်ႈ ၶႃႈဢွၼ်ႇလႄႈၶိုၼ်းၼႆႉၼႃႇၼေႃႈ မိူဝ်းၼႃႈၸိုင်ႁႂ်ႈပေႃးဢွင်ႇႁဵတ်းတီႈမၢႆတွင်း။ ယၢမ်းမႃးၶႅပ်းၽွင်ႈ မိူဝ်ႈလႂ်ၵေႃႈလီယဝ်ႉၸူမ်းယဝ်ႉ၊ ယၢမ်းမႃးၶႅပ်းၽွင်ႈ မိူဝ်ႈလႂ်ၵေႃႈလီယဝ်ႉၸူမ်းယဝ်ႉ။ ႁႃလွင်ႈငိုၼ်းလွင်ႈၶမ်းၼႆႉ ၸင်ႇႁႂ်ႈပေႃးၵႃႉၶၢႆမႅတ်ႈတႃႇ တေႁႂ်ႈသုမ်းဢလွင်းဢလၢင်းလွင်ႈတၢင်း ပီႈႁဝ်းလူး တူဝ်ၸဝ်ႈမွင်ၸိုင်ႁႂ်ႈပေႃး ၸင်ႇႁႂ်ႈပေႃးပူႇ လိူဝ်ပူၼ်ႉသိပ်းပုၼ်ႈၶၢဝ်းလႄႈယဝ်ႉ။ ၼႆယဝ်ႉ ပီႈၸဝ်ႈႁႃငိုၼ်းၶမ်း ပီႈႁဝ်းၶႃႈ ပေႃးမီးမိူဝ်းၼေႃႈ တႅမ်ႈဢၼ်တၢင်းတႂ်ႈတၢင်းၼိူဝ်ႁၼ် ပိူၼ်ႈယွင်ႈပီႈႁဝ်းၶႃႈ ပဵၼ်သထေးပွႆးတႃး သထေးငိုၼ်းသႃႇလူင်မိူင်းထႆး ပေႃးပီႈႁဝ်းၵေႃႈမႃးမိူင်းတႆးႁဝ်းၵေႃႈ ၼမ်ၼႄယႃႇ ၼင်ႇၸႂ်ၶႃႈသူသႂ်ႇပၼ်ပီႈႁဝ်းၶႃႈ ယႃႇပေယႃႇႁိူင်းမိူဝ်းလႄႈၼႄႇ။ ယၢင်ႇၼၼ်ႉ ၸႃႉပီႈႁဝ်းၶႃႈဝႃႈ သဝ်းလၢတ်ႈပႅတ်ႈထုင်ႉမိူင်းပိူၼ်ႈၵေႃႈၼႄႇ ဢၼ်ၵေႃႈပဵၼ်ပီႈပဵၼ်ၼွင်ႉၶမ်း ပီႈႁဝ်းၵေႃႈတေႁၢင်ႈဢဝ်လုၵ်ႈပႃႈၽွင်း တေႃႇလူင်းတီႈၼႆႈ ၽိတ်းမၢႆႁဵၼ်းပၼ်ပီႈၼၢင်းတူၺ်း။ ယိၼ်းၼုမ်ႇၸႃႉ သူယိၼ်းလီဝႃႈ။ ၼႆဢေႃႈ ပီႈဢသၢၵ်ႈ သမ်ႉမႃးၶဝ်ႈၵႆႉၼႅၼ်ႈၼႃႇဝႃႈ ပေႃႈဢွၼ်ၵႂၢမ်းၵႂၢမ်း ၼွင်ႉဢွၼ်ၵႂၢမ်းၼႃႇ ၵေႃႈတီႈဢွၵ်ႇၵႃႈ ႁႃလွင်ႈငိုၼ်းလွင်ႈၶမ်း ၵေႃႈသေၶျွင်ႈမႃးမႅၼ်ႈမႃး ႁႃလူင်းသမ်ႉမႃး ပီႈဢမ်ႇလႆႈၸပ်းလူတ်ႉၵႃး ပႆလႅၼ်ဢႅၼ်ႇ မႃးႁွတ်ႈပႃႈလၢတ်ႈတိူဝ်း ထုင်ႉမိူင်းပီႈၼႆႉၵေႃႈ ယႃႇပေႁိူဝ်ႈၸိူၼ်းပိူၼ်ႈ။ ပိူဝ်ႈသင်တၵ်းမႃးလႆႈမီး ၼႃႈၶႂႃၼႃႈ ၶမ်းၵေႃႈပဵၼ်ၸွမ်ပႃႈၸဝ်ႈလုင်း ပဵၼ်လႆႈၸွမ်မႃးလုၵ်ႈယိင်းဢွၼ်ႇ ႁႃလွင်ႈလွင်ႈၶမ်းမႃးဝႆႉဝႃႈ ပႃႈၼႃႈ ပဵၼ်ၵေႃႈၸွမ်မႃးလုၵ်ႈယိင်းဢွၼ်ႇ ႁႃလွင်ႈငိုၼ်းလွင်ႈၶမ်းမႃးဝႆႉဝႃႈ ပႃႈၼႃႈ ၼႆယဝ်ႉ ပီႈၸဝ်ႈ ပီႈႁဝ်းၶဝ်ၼေႃႈ ၶဝ်သေပီႈလႃႇ ႁႂ်ႈပေႃးလႆႈပဵင်းၸႃႉမိူၼ်ၵၼ်ၼေႃႈ။ ၵုင်ႇပေႃႈၵုင်ႇမႄႈ တေဢမ်ႇတူၺ်းႁၼ် ၵိုမ်းပိုၼ်း ၵေႃႈမိူဝ်ႈပီႈႁဝ်းၶဝ်ႁႃၶမ်းၼွၼ်း ၵေႃႈၶိုၼ်းႁႂ်ႈပေႃးလႆႈၸႂ်ႉႁႃလႄႈ ဢုတ်ႉၸႃႇပိူင် တိူင်းငိုၼ်းတိူင်းၶမ်း ႁႃၼိုင်ႈတၢင်း ၵေႃႈၶိုၼ်းႁႂ်ႈပေႃးလႆႈဢၼ် ပၢၵ်ႇဢၼ်မိူၼ်ၼႃႇ ၼွၼ်းၶိုၼ်းလႆႈ ၵေႃႈၶိုၼ်းႁႂ်ႈၶမ်း တီႈပေႃးဝႃႈႁႃလႆႈငိုၼ်း ၼမ်မႄႈ။ ၼေႃႈ ၸွၼ်ႈလႆႈႁၼ် ၸူဝ်ႈၵႅပ်ႈလႅၼ်ဝႃး ၸူဝ်ႈၵႂၢမ်းမႃး ၸူဝ်ႈငိုၼ်းၸူဝ်ႈၶမ်း တီႈႁဝ်းယိုၼ်ႈမႃး ၸူဝ်ႈၸဝ်ႈလူတ်ႉ ၸဝ်ႈၵၢၼ်မႃး ၶႅပ်းပၼ် ၼေႃႈ ယၢမ်းၶမ်ႈၶိုၼ်းၼႆႉ လီၶႃႈယဝ်ႉၼႃႇ။ ၸူဝ်ႈမုၼ်ၶႃႈယဝ်ႉၼေႃႈ ၵေႃႈပဵၼ်လုၵ်ႈၸၢႆး ၸဝ်ႈႁဝ်းၶႃႈ ပဵၼ်ၸဝ်ႈႁိူၼ်းၸဝ်ႈယေး ၸဝ်ႈပေႃႈသထေး ၸဝ်ႈမႄႈသူႇၸွႆႈမႃးၼႃႇ။ ႁႃလွင်ႈၶမ်းလွင်ႈငိုၼ်း ထုင်ႉမိူင်းၸိုင်ႈထႆးယဝ်ႉ မွင်းၶႂ်ႈထူပ်း ပေႃးထူပ်းမႄႈသေ ပီႈဢွင်ႇလႄႈ မီးဝႆႉၶႃႈ။